မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းဢင်းၵၢၼ်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈ ၵႂႃႇၶဝ်ႈႁူမ်ႈပၢင်ႁႃသဵင်ၼႆႉ ၼမ်ႁႅင်းၼႃႇဢႃးလႃးလႄႈ ထိုင်တီႈသမ်ႉပေႃး ဢိပ်းၵၼ် ယဵပ်ႇၵၼ် မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ပဵၼ်လၢႆသိပ်းၵေႃႉႁဵတ်းၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပီ 2025 တီႈပူၼ်ႉမႃးၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ဢၼ်လီတူၵ်းဢူၵ်းတူၵ်းၸႂ် တီႈၸႄႈမိူင်းထမီႇၼႃႇၵူဝ်ႇ တၢင်းပွတ်းတွၼ်ႈတႂ်ႈၶွင်မိူင်းဢိၼ်းတီးယႃးၼႆၶႃႈ။ မိူဝ်ႈမီးၵူၼ်းဝၢၼ်ႈၵူၼ်းမိူင်းၼႆႉ ၼမ်ဝႃႈၼမ်ၼႆၶႃႈၼေႃႈ ၶဝ်ႈၵႂႃႇၼႂ်းပၢင်ႁႃသဵင်ၶွင်ဝိၶျၢႆးၼႆၶႃႈ။ မၼ်းၸၢႆးၼႆႉသမ်ႉပဵၼ်ၸၢႆးၸိုင်ၶႃႈၼေႃႈ ၵူၼ်းၸိုဝ်ႈသဵင်ၼႆႉ လိုၼ်းလင်ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ မၼ်းၸၢႆးယၢင်ႈၸူးၶဝ်ႈမႃးၼႂ်းတူင်ႇဝူင်းၵၢၼ်မိူင်းသေၵေႃႈ ႁႃသဵင်ပိူဝ်ႈတႃႇၶဝ်ႈၶႅင်ႇပၢင်လိူၵ်ႈတင်ႈၼၼ်ႉၶႃႈၼႃႇၼေႃႈ။ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇတီႈဢေႇမၼ်းၼႆႉ 40 ၵေႃႉယဝ်ႉၼႆၶႃႈဢေႃႈ။ ၼႂ်းၼၼ်ႉတႃႇ 36 ၵေႃႉၼႆႉ လူႉသဵင်ႈသၢႆၸႂ်ၵႂႃႇထိုင်ႁူင်းယႃ လႄႈမီးၵူၼ်းမၢတ်ႇၸဵပ်းထႅင်ႈတီႈဢေႇမၼ်းၼႆႉ 124 ၵေႃႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼေႃႈ မၼ်းၸၢႆးၼႆႉပဵၼ်ၽႂ်ၼႆၶႃႈ။ မၼ်းၸၢႆးၼႆႉၸိုဝ်ႈႁွင်ႉဝႃႈ ၸူဝ်ႇၾိတ်ႉ ဝိၶျၢႆး ၸၼ်သဵၵ်ႉၶႃႇ ဢႃႇယုလႆႈ 51 ပီ ၵိူတ်ႇမိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 1974 ၶႃႈ။ မၼ်းၸၢႆးၼႆႉပဵၼ်ၸၢႆးၸိုင် ဢၼ်ၸိုဝ်ႈသဵင်ယႂ်ႇလိုဝ်းလင် တီႈၼႂ်းမိူင်းဢိၼ်းတီးယႃးၵေႃႈဝႃႈလႆႈၼႆၶႃႈၼေႃႈ။ ပေႃႈမၼ်းၸၢႆးၼႆႉတႄႉၵေႃႈ တေလႆႈဝႃႈပဵၼ်ၽူႈၵမ်ၵပ်ႈ ၽူႈႁဵတ်းၵဵဝ်ႇၵပ်းလူၺ်ႈလွင်ႈၸိုင် ဝႃႈၸိူင်ႉၼႆၶႃႈ။ ၵေႃႉပဵၼ်မႄႈၼႆႉၵေႃႈ ပဵၼ်ၽူႈႁွင်ႉၵႂၢမ်းၼႆၶႃႈ။ မၼ်းၸၢႆးၼႆႉ ယၢင်ႈၸူးသဵၼ်ႈတၢင်းပၢႆးမွၼ်း ၸဵမ်မိူဝ်ႈဢႃႇယုလႆႈ 10 ၶူပ်ႇၼႆၶႃႈ။ သေယဝ်ႉလႄႈ မၼ်းၸၢႆးၼႆႉၵေႃႈ လဵၼ်ႈၸိုင်မႃး ၸိုင်ဢၼ်တီႈမၼ်းၸၢႆးလဵၼ်ႈၼၼ်ႉၵေႃႈ ဢၼ်ၸိုဝ်ႈသဵင်ယႂ်ႇလိုဝ်းလင်ၵေႃႈ မီးပဵၼ်လၢႆလၢႆလိူင်ႈႁဵတ်းၼႆၶႃႈၼေႃႈ။ ႁဵတ်းၵေႃႈသၢင်ႈငိုၼ်းတွင်းမႃးၼႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈ။ ဢၼ်မၼ်းၸၢႆးလႆႈလဵၼ်ႈၸိုင်ၵႂႃႇၼႆႉ ပေႃးဝႃႈမႃးၼပ်ႉႁူမ်ႈၼႆ တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇမွၵ်ႈ 68 လိူင်ႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၼႂ်း 68 လိူင်ႈၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မီးပဵၼ်လၢႆလိူင်ႈၶႃႈၼႃႇ တီႈဢၼ်လိုဝ်းလင်ၼႃႇ ႁဵတ်းၼႆၼၼ်ႉၼႃႇၼေႃႈ။ လိုဝ်းလင်ႁဵတ်းၵေႃႈ ႁဵတ်းႁႂ်ႈမီးၵူၼ်းသူၼ်ၸႂ်ဝႃႈ သၢင်ႈငိုၼ်းသၢင်ႈတွင်းၶဝ်ႈ ဢၼ်ၼႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ဝၢႆးလင်လင်မႃးၼႆႉ မၼ်းၸၢႆးၼႆႉၵေႃႈ တေလႆႈဝႃႈၸိူင်ႉႁိုဝ် သူၼ်ၸႂ်ၼႂ်းတွၼ်ႈၶွင်ၵၢၼ်မိူင်းမႃး ႁဵတ်းၸိူင်ႉၼႆၶႃႈ။ မၼ်းၸၢႆးၼႆႉၵေႃႈ လႆႈပိုၼ်ၽၢဝ်ႇထွၼ်တူဝ်ဢွၵ်ႇၼႂ်းတူင်ႇဝူင်းပၢႆးမွၼ်းသေၵေႃႈ မႃးၵေႃႇတင်ႈပႃႇတီႇၵၢၼ်မိူင်း ၼင်ႇပဵၼ်တၢင်းၵၢၼ် မိူဝ်ႈပီ 2024 ၶႃႈၼေႃႈ။ မိူဝ်ႈပီ 2024 တီႈပူၼ်ႉမႃးၼႆႉၼႆၶႃႈ။ ၸိုဝ်ႈပႃႇတီႇမၼ်းၸၢႆးတႄႉၵေႃႈ TVK ၼႆၶႃႈ။ ဢၼ်မီးတီႈပွင်ႇၵႂၢမ်းမၢႆဝႃႈ ပႃႇတီႇဢွင်ႇပေႉ ထမီႇၼႃႇၵူဝ်ႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ႁဵတ်းၵေႃႈ မိူဝ်ႈလဵဝ်မၼ်းၸၢႆးၼႆႉၵေႃႈ ႁၢင်ႈႁႅၼ်းၶႃႈၼေႃႈ ႁႃသဵင်သေၵေႃႈ တေလူင်းၶႅင်ႇပၢင်လိူၵ်ႈတင်ႈ ဢၼ်တီႈတေၸတ်းႁဵတ်းၼႂ်း ဢၼ်ႁူဝ်ပီ 2026 တေမႃးၼႆႉ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ တၢင်းၾၢႆႇၽူႈထတ်းသၢင်ၶဝ်တႄႉၵေႃႈ ႁၼ်ဝႃႈ မၼ်းၸၢႆးၼႆႉ ပဵၼ်ၸၢႆးၸိုင် မီးၵူၼ်းဝၢၼ်ႈၵူၼ်းမိူင်း သူင်ၵျိူၵ်ႈလႄႈ ပၼ်ႁႅင်းတင်းၼမ်တင်းလၢႆ ဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းၸၢႆးတႄႉၵေႃႈ ယင်းဢမ်ႇပႆႇပေႃးမီးတူဝ်ထူပ်း ၼႂ်းတွၼ်ႈၶွင်ၵၢၼ်မိူင်း ႁဵတ်းၼႆၶႃႈဢေႃႈ။ ၼပ်ႉတင်ႈတႄႇ ဝိၶျၢႆး ၵေႃႇတင်ႈပႃႇတီႇၵၢၼ်မိူင်းသေၵေႃႈ လူင်းႁႃသဵင်ၼႆႉ ၼႂ်းပၢင်ႁႃသဵင်မၼ်းၸၢႆးၼႆႉ တီႈလႂ်သေဢမ်ႇဝႃႈၼႆၶႃႈၼေႃႈ မီးၵူၼ်းမႃးၼႆႉ ၼမ်ၼႃႇၼႆၶႃႈဝႃႈၼႃႇ။ ၼပ်ႉဢၢၼ်ႇႁူဝ်မိုၼ်ႇမၼ်းတႃႇသေႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ပိူၼ်ႈမႃးတီႈပၢင်ႁႃသဵင်မၼ်းတႄႉၵေႃႈ ပိူၼ်ႈၵေႃႈၶႂ်ႈမႃးႁၼ်ၼႃႈမၼ်းၼႆၶႃႈ ႁၼ်ၼႃႈမၼ်းၸၢႆးႁဵတ်းၵေႃႈ မႃးထၢႆႇၶႅပ်းႁၢင်ႈၸွမ်းမၼ်းၸၢႆး ႁဵတ်းၸိူင်ႉၼႆဢေႃႈ။ ပႃႇတီႇၵူႈၶႅင်ႇမၼ်းၸၢႆးတႄႉၵေႃႈ ထတ်းသၢင်ဝႃႈ မၼ်းၸၢႆးၼႆႉ ဢမ်ႇမီးတူဝ်ထူပ်းၼမ်ၵႃႈႁိုဝ် ၼႂ်းတွၼ်ႈၶွင်ၵၢၼ်မိူင်းလႄႈ ၵၢၼ်ၸႂ်ႉထွႆႈၵႂၢမ်းဝႃႈသင်ဝႃႈၸိူင်ႉၼႆ မၢင်ၶေႃႈၵေႃႈ ဢမ်ႇသၢင်ႇထုၵ်ႇဝႃႈႁဵတ်းၼႆၶႃႈဢေႃႈ။ ပိူင်ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်လူင်ၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 တီႈပူၼ်ႉမႃးၼၼ်ႉၶႃႈၼႃႇ။ ၼႂ်းပိုၼ်ႉတီႈ ၸႄႈဝဵင်းၵႃႇရူႇၶႃႈ ၸႄႈမိူင်းထမီႇၼႃႇၵူဝ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ပႃႇတီႇၶွင် TVK ၼႆၶႃႈ ၶဝ်ၵေႃႈလႆႈယွၼ်းၶႂၢင်ႉဝႃႈ တေၸတ်းႁဵတ်းပၢင်ႁႃသဵင် တေမီးၵူၼ်းမႃးၶဝ်ႈႁူမ်ႈၼႆႉ မွၵ်ႈ 10,000 ၵေႃႉ ႁဵတ်းၼႆၶႃႈ။ ၽိူဝ်ႇဝႃႈႁွတ်ႈထိုင်မႃး ၼႂ်းဝၼ်းႁႃသဵင်တႄႉတႄႉၼႆႉ ၵူၼ်းဢၼ်မႃးၼႆႉ ၼမ်လိူဝ်သေ သွင်ပုၼ်ႈ ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၵေႃႉၼိုင်ႈၶႃႈၼေႃႈ ၵေႃႈလၢတ်ႈဝႃႈ ဢၼ်တႄႉမၼ်းၼႆႉတႄႉၵေႃႈ ပၢင်ႁႃသဵင် ဝိၶျၢႆး တေၶိုၼ်ႈလၢတ်ႈၵႂၢမ်းၼႆႉ တေပဵၼ်ၶၢဝ်း 11 မူင်းၶႃႈၼႃႇ။ ၵူၺ်းၵႃႈဝႃႈ ၶဝ်တႄႉၵေႃႈ မႃးပႂ်ႉၸဵမ်မိူဝ်ႈ 6 မူင်း မႃးပႂ်ႉၸဵမ်မိူဝ်ႈ 6 ၸူဝ်ႈမူင်း ၵွၼ်ႇတီႈတေထိုင်ၶၢဝ်းဢၼ်ၶဝ်တေၶိုၼ်ႈမွၵ်ႇလၢတ်ႈၶေႃႈၵႂၢမ်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းၼႆႉတႄႉၵေႃႈ မႃးၼမ်ၼႃႇ မႃးတႄႉမႃးဝႃႈၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈ သမ်ႉပေႃးပဵၼ်လူမ်းပဵၼ်လႅင်းၼႆၶႃႈ ၵွပ်ႈပိူဝ်ႈဝႃႈ ၵူၼ်းၼႆႉမၼ်းၼမ်ၼႃႇၼႆ။ ၵူၼ်းထႅင်ႈၵေႃႉၼိုင်ႈ ၶဝ်ၵေႃႈလၢတ်ႈဝႃႈ ၼႂ်းပၢင်ႁႃသဵင်ၶွင်ဝိၶျၢႆးၼႆႉ ၵူၼ်းၼႆႉ မၼ်းၼမ်ႁႅင်းၼႃႇ ဢႃးလႃး ႁဵတ်းၸိူင်ႉၼႆၶႃႈၼေႃႈ။ တၢင်းဝိၶျႆးၼႆႉၵေႃႈ လႆႈဢဝ်တဝ်ႈၼမ်ႉၼႆႉၶႃႈၼႃႇ ၸႅၵ်ႇပၼ်ၽူႈမႃးႁူမ်ႈပၢင်ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မၼ်းၸၢႆးတူၺ်းၵႂႃႇတူၺ်းမႃး ငဝ်းလၢႆးမၼ်းၼႆႉတႄႉၵေႃႈ လႅပ်ႈတေဢမ်ႇပေႃးၸႂ်ႈယဝ်ႉ။ ၵူၼ်းၼႆႉ မၼ်းၼမ်ၼႃႇ ဢႃးလႃးၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ တေပဵၼ်လူမ်းပဵၼ်လႅင်ႉ မၼ်းၸၢႆးၵေႃႈ ၶတ်းၸႂ်ဢဝ်ၼမ်ႉၼႆႉ ယိုၼ်ႈမႅၼ်ႈယူႇၼိူဝ်ၵႃး ယဝ်ႉၵေႃႈ ယိုၼ်ႈမႅၼ်ႈထိမ်ႈမႅင်ႇဝႃႈႁင်းဝႃႈၼႆၼႃႇၼႃႇ။ ႁဵတ်းလႄႈ ၵႃးမၼ်းၸၢႆးၵေႃႈ ၶတ်းၸႂ်ဢွၵ်ႇၼႂ်းပၢင်ၼၼ်ႉၵႂႃႇလွႆးလွႆးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တူၺ်းငဝ်းလၢႆးမၼ်းတႄႉၵေႃႈ ၵူၼ်းၼႆႉၼမ်ႁႅင်းၼႃႇ ဢႃးလႃးၼႆ။ ၵမ်းၼႆႉၶႃႈၼႃႇ ၽိူဝ်ႇဝႃႈၵႃးမၼ်းၼႆႉဢွၵ်ႇၵႂႃႇႁဵတ်းၼႆၼႆႉ ၵူၼ်းၼႆႉၵေႃႈ ဢလူဝ်း လမ်ၸွမ်းၶႃႈ။ တေလႆႈဝႃႈ ၵူၼ်းၼႆႉ ၸိူၵ်ႈမၼ်းၸၢႆးႁႅင်းၼႃႇ ဢႃးလႃးၼၼ်ႉၶႃႈၼႃႇ။ ၶႂ်ႈၵႂႃႇၸမ် ၶႂ်ႈၵႂႃႇထၢႆႇႁၢင်ႈၸွမ်းဝႃႈသင်ဝႃႈ ႁဵတ်းၼႆၶႃႈၼေႃႈ လႅၼ်ႈၸွမ်းၵႃးမၼ်းၸၢႆး ႁဵတ်းၼႆၶႃႈၼႃႇ။ ၵူႈၵေႃႉ လိုၼ်းသုတ်းၼႆႉၵေႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇသုတ်းမၼ်းၼႆႉ 40 ၵေႃႉ မၢတ်ႇၸဵပ်းတီႈဢေႇမၼ်းၼႆႉၵေႃႈ 124 ၵေႃႉ ႁဵတ်းၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းမိူင်းၼႆႉၵေႃႈ လႆႈမႃးပိုၼ်ၽၢဝ်ႇဝႃႈ တေမွပ်ႈငိုၼ်း ၸွႆႈထႅမ်ပၼ်ၼႆႉ မွၵ်ႈ 350,000 ဝၢတ်ႇၼႆၶႃႈၼေႃႈ ပၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်း တီႈဢၼ်လူႉသဵင်ႈၵႂႃႇၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၽၢႆႇၸွမ်ၽွင်းလူင်မိူင်းဢိၼ်းတီးယႃးၶႃႈ ၵေႃႈလႆႈတႅမ်ႈတၢင်ႇဝႃႈ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼႆႉ တေလႆႈဝႃႈပဵၼ်လွင်ႈႁၢႆႉ ပဵၼ်ၶၢဝ်ႇႁၢႆႉ ယဝ်ႉၵေႃႈပဵၼ်ၶၢဝ်ႇငၢဝ်းဢၼ်မွင်ဢူၵ်းမွင်ၸႂ်ၼႆၼေႃႈ။ ယဝ်ႉလႄႈ ယွၼ်းၼႄၾၢင်ႁၢင်ႈမွင်ၸႂ်တေႃႇၵူၼ်းၼႂ်းၼႃႈႁေႃတေႃႇႁိူၼ်း ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ ၵူၼ်းတီႈဢၼ်ယူတ်းယႃတူဝ်ဝႆႉယူႇတီႈႁူင်းယႃၸိူဝ်းၼႆႉၵေႃႈ ႁႂ်ႈၸဵဝ်းႁၢႆၸဵဝ်းၶႅၼ်းၶိုၼ်း ဝႆးဝႆးသေၵမ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ တၢင်းၽၢႆႇဝိၶျႆးၼႆႉၵေႃႈ လႆႈမႃးတႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်း မၼ်းၸၢႆးဝႃႈ မၼ်းၸၢႆးတူၵ်းဢူၵ်းတူၵ်းၸႂ် လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၼႆႉ တႄႉတႄႉဝႃႈဝႃႈ ၸႂ်ဢမ်ႇလီၸွမ်းၼၼ်ႉၼႃႇၼေႃႈ မွင်ၸႂ်ၸွမ်းၵူၼ်းတီႈဢၼ်လႆႈလူႉသဵင်ႈၵႂႃႇလႄႈၸိူဝ်းၼႆႉ ယဝ်ႉၵေႃႈ ယွၼ်းသူးသူးတွင်းပၼ် ၵူၼ်းၸိူဝ်းဢၼ်ယူတ်းယႃတူဝ်ဝႆႉယူႇတီႈႁူင်းယႃၼၼ်ႉ ၸဵဝ်းႁၢႆၸဵဝ်းၶႅၼ်းၶိုၼ်း ဝႆးဝႆးသေၵမ်းၼႆၶႃႈ။ ပေႃးယဝ်ႉၵေႃႈ တေၸွႆႈထႅမ်ပၼ် ၵူၼ်းၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၵႂႃႇၼႆႉ ၸွင်ႇတေတိူဝ်ႉၶိူၵ်ႈ တေႃႇၵၢၼ်တူင်ႉၼိုင်မၼ်းၸၢႆးႁိုဝ်ၼႆၼၼ်ႉတႄႉၵေႃႈ ဢမ်ႇပႆႇႁူႉၼၼ်ႉၶႃႈၼႃႇၼေႃႈ။ လွင်ႈတၢင်းဢၼ်ၵိူတ်ႇၶိုၼ်ႈပဵၼ်ၵႂႃႇၼႆႉၶႃႈၼေႃႈ လၢႆလၢႆၵေႃႉၵေႃႈတူၵ်းၸႂ်ၼႆၶႃႈဢေႃႈ။ သေလႄႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈဝႃႈၵူၼ်းၼႆႉၼမ်ၼႃႇ ဢိပ်းၵၼ် ယဵပ်ႇၵၼ် ထိုင်တီႈပေႃးလူႉသဵင်ႈသၢႆၸႂ်တႄႉၵေႃႈ တေလႆႈဝႃႈၵႆႉၵႆႉၵိူတ်ႇၶိုၼ်ႈယူႇတီႈၼႂ်းမိူင်းဢိၼ်းတီးယႃးၼၼ်ႉၶႃႈၼႃႇ။ ဢေႃႈ ၼႂ်းပွၵ်ႈၵမ်းၼႆႉၼႆႉ ဢၼ်ပဵၼ် FC ၶႃႈၼေႃႈ ၽူႈပၼ်ႁႅင်းၶွင်ဝိၶျႆးတႄႉၵေႃႈ လၢတ်ႈဝႃႈ ဢၼ်ပႃႇတီႇၶဝ်ၼႆႉ မိူဝ်ႈဢွၼ် မိူဝ်ႈတႄႇမၼ်းၶႃႈၼေႃႈ ပႃႇတီႇၶဝ်ၼႆႉၵေႃႈ လႆႈယွၼ်းၶႂၢင်ႉၵႂႃႇဝႃႈ ၶႂ်ႈၸတ်းႁဵတ်းတီႈဢၼ်မၼ်းၵႂၢင်ႈၵႂၢင်ႈ ယဝ်ႉၵေႃႈ ႁႂ်ႈမၼ်းတိူဝ်းမီးလွင်ႈလွတ်ႈၽေး တွၼ်ႈတႃႇၵူၼ်းမႃးၶဝ်ႈႁူမ်ႈယဝ်ႉ ၵူၺ်းၵႃႈဝႃႈ တၢင်းၵၢၼ်ၼႆႉတႄႉၵေႃႈ ဢမ်ႇပၼ်ၶႂၢင်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၾၢႆႇတၢင်းၵၢၼ်ၸႄႈမိူင်းၶဝ်ၵေႃႈ ဢွၵ်ႇမႃးပၵ်းပႅတ်ႈလွင်ႈၼႆႉပႃး ႁဵတ်းၼႆၶႃႈဢေႃႈ။ တၢင်းလိုၼ်းသုတ်းၶႃႈၼေႃႈ တၢင်းၾၢႆႇပလိၵ်ႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၼႆႉၵေႃႈ မိူဝ်ႈလဵဝ်ၼႆႉ ၸွႆႈတႃႇလႃႇဢဝ်တၢင်းၽိတ်း ပႃႇတီႇမၼ်းၸၢႆးယဝ်ႉၼႆၶႃႈၼေႃႈ ပႃႇတီႇ TVK ယဝ်ႉၼႆၶႃႈ။ ၼႂ်းတူဝ်တၢမ်ႇတီႈဝႃႈ မီးလွင်ႈတူင်ႉၼိုင် ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်လႄႈ မၢတ်ႇၸဵပ်းဝႃႈ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ငဝ်းလၢႆးတေပဵၼ်ၸိူင်ႉႁိုဝ် ပႃႇတီႇဢၼ်ၼႆႉ သမ်ႉတေႁဵတ်းႁိုဝ် လုမ်းတႅပ်းတတ်းတႃႇလႃႇ သမ်ႉတေတႅပ်းတတ်းဝႃႈႁိုဝ်ၼႆၵေႃႈ ႁဝ်းလူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၶႃႈလၢမ်းဝႃႈ တေႁူႉၽွၼ်းပၢင်မၼ်း ၽွၼ်းပၢင်လွင်ႈတႅပ်းတတ်းလုမ်းတႃႇလႃႇတႄႉၵေႃႈ မွၵ်ႈၽၢႆႇၼႂ်း 2 လိူၼ်ၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AP BBC ယဝ်ႉၵေႃႈ ရွႆႇတိူဝ်ႇၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မၢင်ၵေႃႉၶႃႈၼေႃႈ ပိူၼ်ႈတူၺ်းၸိူင်းၼႆႉ ပိူၼ်ႈလႆႈၸႂ် ၸၢႆးၸိူင်းၵေႃႉၼႆႉ ၼၢင်းၸိူင်းၵေႃႉၼႆႉၼႆႉၵေႃႈ လႆႈၸႂ်တႄႉတႄႉတႄႉဝႃႈဝႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈႁၼ် ၶႂ်ႈယူႇၸမ် ၶႂ်ႈထၢႆႇႁၢင်ႈၸွမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။